မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 2 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉၶႃႈ သၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ သၢႆငၢႆငဝ်းလၢႆးပၢင်တိုၵ်း တၢင်းပွတ်းတွၼ်ႈလႅၼ်လိၼ်။ တွၼ်ႈထီႉသွင် ၼၢင်းသထေးလူင် ထုၵ်ႇၺႃးလႅၼ် သုမ်းငိုၼ်းႁူဝ်ပၢၵ်ႇလၢၼ်ႉၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ သၢႆငၢႆငဝ်းလၢႆး တၢင်းပွတ်းတွၼ်ႈလႅၼ်လိၼ်ၼၼ်ႉ ဢမ်ႇပႆႇၼိမ်ၼႆၶႃႈ၊ ယင်းတိုၵ်ႉမီးလွင်ႈၶဵင်ႈၶႅင်တေႃႇၵၼ်ယူႇၼႆဢေႃႈ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ သၢႆငၢႆငဝ်းလၢႆး တၢင်းပွတ်းတွၼ်ႈလႅၼ်လိၼ်ထႆး မိူင်းႁူမ်ႈတုမ် တၢင်းၾၢႆႇၸႄႈတွၼ်ႈတၢၵ်ႇၼၼ်ႉ မီးပၢင်တိုၵ်း ပေႃးယဝ်ႉၵေႃႈ မီးလွင်ႈၶဵင်ႈၶႅင်ၵၼ် တိူဝ်းမႃး ဝၢႆးလင်သေ သိုၵ်းယၢင်း KNU လႄႈတင်းၸုမ်းဢူၺ်းလီၶဝ်တင်းၼမ်ၶႃႈ ဢဝ်တင်းၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းသေၵေႃႈ ၶဝ်ႈလွမ်ႉႁွပ်ႈ ပေႃးယဝ်ႉၵေႃႈ မီးလွင်ႈပိုတ်ႇတိုၵ်းသႂ်ႇ တပ်ႉပၢင်သဝ်းၶွင် ၶွင်ႇသီႇသိုၵ်းမၢၼ်ႈ တီႈတပ်ႉပၢင်သဝ်း ထီႇတႃႈလႄႇ ဝၢၼ်ႈထီႇတႃႈလႄႇ ၸႄႈဝဵင်းဝႃႈလႄႇမႂ်ႇ ၸႄႈတွၼ်ႈမျႃႉဝတီႇၼႆဢေႃႈ။ တပ်ႉပၢင်သဝ်းတီႈၼႆႈၼႆႉၶႃႈ ယူႇတေႃႇၼႃႈၵၼ်တင်းၾၢႆႇမိူင်းထႆး တီႈဝၢၼ်ႈဝႃႈလႄႇတႂ်ႈ မူႇတီႈ 2 ၸႄႈဝဵင်းၽလူၵ်ႉၽြႃႉ ၸႄႈတွၼ်ႈတၢၵ်ႇၼႆဢေႃႈ။ တၢင်းၾၢႆႇသိုၵ်းယၢင်း လႄႈတင်းၸုမ်းဢူၺ်းလီၶဝ်ၼၼ်ႉ လႆႈသူင်ႇႁိူဝ်းမိၼ်ဢွၼ်ႇ တရူၼ်း ပွႆႇမၢၵ်ႇသႂ်ႇ တီႈတပ်ႉပၢင်သဝ်းတီႈၼၼ်ႈ လၢႆပွၵ်ႈလၢႆၵမ်းၶႃႈ။ ထိုင်တီႈၵႂၼ်းၾႆးၼႆႉ ပုင်ႈၶိုၼ်ႈၼိူဝ်တွင်ႉၾႃႉ လိူဝ်သေၼၼ်ႉၵေႃႈ မီးလွင်ႈပိုတ်ႇတိုၵ်းသႂ်ႇပႃးထႅင်ႈ လၢႆပွၵ်ႈလၢႆၵမ်းၼႆၶႃႈဢေႃႈ။ ပွင်ႇဝႃႈ တရူၼ်းပွႆႇမၢၵ်ႇၵေႃႈပွႆႇ ဢၼ်ၵူၼ်းယိပ်းၵွင်ႈႁေ ယိုဝ်းၵေႃႈယိုဝ်း ၼႆၼၼ်ႉယဝ်ႉၶႃႈ။ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼႆႉၵေႃႈ လႆႈယွၼ်းဢဵၼ်ႁႅင်း ထႅမ်ထႅင်ႈ ၶၢဝ်းယၢမ်းသိုပ်ႇမႃးၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼၼ်ႉၵေႃႈ လႆႈသူင်ႇႁိူဝ်းမိၼ်လၢႆလမ်းၶႃႈၼေႃႈ မိၼ်မႃးႁေၵေႃႈ ပွႆႇမၢၵ်ႇသႂ်ႇ ၼႂ်းပိုၼ်ႉတီႈၶွင်သိုၵ်းလုၵ်ႉၽိုၼ်ႉၶဝ်ၼႆႉ သဵင်ၵွင်ႈသဵင်မၢၵ်ႇၼႆႉ သမ်ႉပေႃးပၼ်းၼၼ်ႉလူင်ဝႆႉ တၢင်းပွတ်းတွၼ်ႈၸိူဝ်းပုၼ်ႉၼႆႉၶႃႈ။ ႁဵတ်းႁႂ်ႈၵူၼ်းဝၢၼ်ႈဝႃႈလႄႇတႂ်ႈ ၸႄႈဝဵင်းၽလူၵ်ႉၽြႃႉၼႆႉၵေႃႈ လႆႈဢွၼ်ၵၼ်ႁိပ်ႈႁႃ ပိုၼ်ႉတီႈလွတ်ႈၽေး ပိူဝ်ႈတႃႇသွၼ်ႈတူဝ်သွၼ်ႈၽေး ဝႃႈၸိူဝ်းၼႆႉၼႆဢေႃႈ။ ဝၢႆးလင်သေ သိုၵ်းမၢၼ်ႈလႄႈတင်းသိုၵ်းလုၵ်ႉၽိုၼ်ႉၶဝ် ပဵၼ်ပၢင်တိုၵ်းၵၼ် ၼင်ႇႁၢဝ်ႈႁႅင်းၶႃႈၼေႃႈ။ ဢမ်ႇဝႃႈတေပဵၼ် ၾၢႆႇယိုဝ်းၵၼ်ၼိူဝ်လိၼ်ႁႃႉ ပေႃးယဝ်ႉၵေႃႈ ယိုဝ်းၵၼ်ၼိူဝ်ၵၢင်ႁၢဝ် မိူၼ်ၸိူင်ႉဝႃႈ ဢဝ်ႁိူဝ်းမိၼ်မႃးပွႆႇမၢၵ်ႇ ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ ၵေႃႈတေလႆႈဝႃႈ သၢႆငၢႆငဝ်းလၢႆးတႄႉၵေႃႈ မိူၼ်ႁၢင်ႈႁၢဝ်ႈႁႅင်းဝႆႉ တိူဝ်းႁၢဝ်ႈႁႅင်းမႃး ႁဵတ်းၼႆသေလႄႈ တၢင်းၾၢႆႇတပ်ႉသိုၵ်းထႆးၼႆႉၵေႃႈ လႆႈသူင်ႇႁိူဝ်းမိၼ်တိုၵ်း F-16 သွင်လမ်းၶႃႈ မိၼ်တၢင်းပွတ်းတွၼ်ႈၸိူဝ်းၼၼ်ႉ ပိူဝ်ႈတႃႇၵႅတ်ႇၵင်ႈၽေးၶဵၼ် ၼိူဝ်ၼႃႈၾႃႉမိူင်းထႆးၼႆၶႃႈဢေႃႈ။ ၸိူင်ႉႁိုဝ်ၵေႃႈယဝ်ႉၶႃႈ လႆႈႁူႉဝႃႈ ပၢင်တိုၵ်းဝူင်ႈၵၢင် သွင်ၾၢႆႇၼၼ်ႉၼႆႉ ယင်းတိုၵ်ႉမီးလွင်ႈပိုတ်ႇတိုၵ်းၵၼ်ယူႇ ပဵၼ်ၵမ်းပဵၼ်ၵမ်း ႁဵတ်းၸိူင်ႉၼႆၼေႃႈ မၼ်းဢမ်ႇပႆႇယဵၼ်တႄႉတႄႉ ႁဵတ်းၸိူင်ႉၼႆၼႃႇ။ ၵေႃႈၵူၼ်းဝၢၼ်ႈၶဝ် မၼ်းၵေႃႈဢွၼ်ၵၼ်မႆႈဢူၵ်းမႆႈၸႂ်ၼၼ်ႉၼႃႇၼေႃႈ ၵူဝ်ဝႃႈ မၢၵ်ႇၵွင်ႈႁႃႉ ၸၢၵ်ႇမၢၵ်ႇၵွင်ႈႁႃႉ လႄႈၸိူဝ်းၼႆႉၼႆႉ မၼ်းတေလူတ်ႈႁေၵေႃႈ တူၵ်းၶဝ်ႈမႃးတၢင်းၾၢႆႇမိူင်းထႆး ႁဵတ်းၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ပၢင်တိုၵ်းဢၼ်ပဵၼ်ဝႆႉယူႇၽွင်းယၢမ်းမိူဝ်ႈလဵဝ်ၼႆႉ မၼ်းမီးဝႆႉႁိမ်းၸမ်လႅၼ်လိၼ်ထႆးၵူၺ်းၼႆဢေႃႈ။ လႆႈႁူႉဝႃႈ တၢင်းၾၢႆႇသိုၵ်း ၾၢႆႇၽွင်းငမ်း ၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၶဵင်ႈၶႅင်ဢဝ်ႁူမ်ႇလူမ်ႈ တၢင်းပွတ်းတွၼ်ႈလႅၼ်လိၼ် တႃႇသေႇ 24 ၸူဝ်ႈမူင်းၼႆၶႃႈ။ ပေႃးယဝ်ႉၵေႃႈ ၽွမ်ႉတီႈတေမီးလွင်ႈယိုဝ်းတွပ်ႇတူဝ်ႈ ၵမ်းလဵဝ် သင်ၸိူဝ်ႉၼင်ႇဝႃႈ မီးလွင်ႈယိုဝ်း မၢၵ်ႇဝႃႈ ၸိူဝ်းၼႆႉ မၼ်းတူၵ်းၶဝ်ႈမႃးတၢင်းၾၢႆႇမိူင်းထႆး ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈႁဝ်းလႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ MTR တၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ် ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ သၢႆငၢႆငဝ်းလၢႆး တၢင်းပွတ်းတွၼ်ႈလႅၼ်လိၼ်ၵေႃႈ ပဵၼ်ဝႆႉၸိူင်ႉၼၼ်ယဝ်ႉၼႆၶႃႈၼေႃႈ။ တေႃႇပေႃးထိုင်မိူဝ်ႈၶမ်ႈဝႃးၼႆႉ သၢႆငၢႆငဝ်းလၢႆးၵေႃႈ ယင်းတိုၵ်ႉမီးလွင်ႈၶဵင်ႈၶႅင်ၵၼ်ဝႆႉယူႇၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ။ ၶၢဝ်ႇႁူဝ်ၼႆႉၶႃႈၼႃႇ ၶႃႈႁဝ်းယုမ်ႇယမ်ဝႃႈ တေၸၢင်ႈပဵၼ်တွၼ်ႈသွၼ် တွၼ်ႈတႃႇပီႈၼွင်ႉႁဝ်းၶႃႈ တင်းၼမ်တင်းလၢႆၼႆၶႃႈဢေႃႈ။ မၢင်ပွၵ်ႈမၢင်လႂ် ႁဝ်းၶႃႈတူၺ်းလွင်ႈယူႇလွင်ႈၵိၼ် လွင်ႈႁဵတ်းတၢင်းသၢင်ႈပိူၼ်ႈ ၼိူဝ်သိုဝ်ႇတူင်ႇၵူၼ်းၵူၺ်းၼႆ ၵိုင်ႉၵၢင်ႉယုမ်ႇၵေႃႈ ဢမ်ႇလႆႈၸိူင်ႉၼႆၶႃႈ။ ၼၢင်းသထေးလူင်ၶႃႈၼေႃႈ ၵေႃႈလႆႈသူင်ႇ ၽူႈတၢင်ၼႃႈၼႆႉၶႃႈၼႃႇ ၶဝ်ႈႁူပ်ႉထူပ်းၽူႈမီးပုၼ်ႈၽွၼ်းၶဝ် ပိူဝ်ႈတႃႇၸွႆႈတြႃးဢဝ်တၢင်းၽိတ်း ၵူၼ်းၶၢႆၽြႃး ၸိုဝ်ႈသဵင်ယႂ်ႇ ဝၢႆးလင်သေ မၼ်းၼၢင်းၼႆႉ ထုၵ်ႇၺႃးလႅၼ်သေၵေႃႈ သုမ်းငိုၼ်းၵႂႃႇမွၵ်ႈ 300 လၢၼ်ႉ ႁဵတ်းၼႆဢေႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈပိုၼ်ႉတီႈႁပ်ႉတိူင်ႇလၢတ်ႈၶႃႈၼေႃႈ ၵေႃႈမီးၼၢင်းသထေးလူင် ၸိုဝ်ႈသဵင်ယႂ်ႇၶႃႈ လႆႈမွပ်ႈဢမ်ႇၼၢတ်ႈပၼ် ၽူႈတၢင်ၼႃႈၼႆႉ ၵႂႃႇႁူပ်ႉထူပ်းၽူႈမီးပုၼ်ႈၽွၼ်းၶဝ် ပိူဝ်ႈတႃႇၸွႆႈတြႃးဢဝ်တၢင်းၽိတ်း ၵူၼ်းၶၢႆၽြႃး ၸိုဝ်ႈသဵင်ယႂ်ႇလႄႈ ၵူၼ်းတီႈဢၼ်ၵဵဝ်ႇၶွင်ႈ ၼႂ်းတၢင်းၽိတ်းတီႈဝႃႈလႅၼ်ၼႆၼၼ်ႉၼႃႇၼေႃႈ။ လွင်ႈတၢင်းမၼ်းၼႆႉတႄႉၵေႃႈၼႆ မိူဝ်ႈၽွင်းလိူၼ်ထူၼ်ႈ 6 ပီ 2022 ၼၼ်ႉ ၼၢင်းသထေးလူင်ၵေႃႉၼႆႉ လႆႈႁူႉၸၵ်းၵၼ်တင်း ၵူၼ်းၶၢႆၽြႃး ၸိုဝ်ႈသဵင်ယႂ်ႇၶႃႈၼေႃႈ။ ၵေႃႈမေႃဢုပ်ႇမေႃလၢတ်ႈ မေႃၶဝ်ႈႁႃ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ပိူင်ပဵၼ်မၼ်းၼႆႉတႄႉၵေႃႈၼႆ ၵူၼ်းၼႆႉၶႃႈၼႃႇ ၼၢင်းသထေးလူင်ၵေႃႉၼႆႉ မၼ်းၼၢင်းၼႆႉ ႁဵတ်းၵၢၼ်ပၢႆးမၢၵ်ႈမီး သူင်ႇဢွၵ်ႇၵုၼ်ႇၵႃႉတၢင်းၶၢႆဝႃႈ ယဝ်ႉၵေႃႈ ၶၢႆၵဵဝ်ႇၵပ်းလူၺ်ႈလွင်ႈႁိူၼ်းယေးတီႈလိၼ်ဝႃႈသင်ဝႃႈ ၸိူဝ်းၼႆႉၼေႃႈ။ ၵူၼ်းၶၢႆၽြႃးၸိုဝ်ႈသဵင်ယႂ်ႇၼၼ်ႉသမ်ႉၼႆ ၶဝ်ၵေႃႈပဵၼ်ၵူၼ်းတီႈမီးၸိုဝ်ႈသဵင်ယႂ်ႇၼႂ်းတူင်ႇဝူင်းၶႃႈၼေႃႈ။ ၵႆႉတၢင်ႇလွင်ႈတူင်ႉၼိုင်ဝႃႈ ၼိူဝ်သိုဝ်ႇတူင်ႇၵူၼ်း သူဝ်ႇသျႄႇမီႇတီႇယႃႇ လႆႈၸိူဝ်းၼႆႉၼႆၶႃႈဢေႃႈ။ ပေႃးဝႃႈမႃးၼပ်ႉသွၼ်ႇႁူမ်ႈ ၵႃႈၶၼ်တီႈဢၼ်လႆႈသုမ်းၸွမ်းၼႆႉ မီးယူႇမွၵ်ႈ 300 လၢၼ်ႉဝၢတ်ႇၼႆၶႃႈ။ လွင်ႈႁဵတ်းတၢင်းသၢင်ႈတႄႉၵေႃႈၼႆ ၵူၼ်းၶၢႆၽြႃးၸိုဝ်ႈသဵင်ယႂ်ႇၵေႃႉၼႆႉၶႃႈၼႃႇ ၵေႃႈလႆႈသင်ႇသိုဝ်ႉၵုၼ်ႇၵႃႉတၢင်းၶၢႆ မိူၼ်ၸိူင်ႉထူင်ပႃးတီႈဢၼ်ၸိုဝ်ႈသဵင်ယႂ်ႇ ဢၼ်ၶဝ်ႁွင်ႉဝႃႈ ပရႅၼ်းၼဵမ်း ဝႃႈသင်ဝႃႈၸိူဝ်းၼႆႉ တင်းၼမ်တင်းလၢႆၼႆဢေႃႈ။ ၵူၺ်းၵႃႈဝႃႈ ၽိူဝ်ႇဝႃႈထိုင်ၶိင်ႇၶၢဝ်း လူဝ်ႇၸၢႆႇငိုၼ်းယဝ်ႉသမ်ႉၼႆ ဢမ်ႇၸၢႆႇၸွမ်းၼင်ႇတီႈဢၼ်တူၵ်းလူင်းၵၼ်ဝႆႉၶႃႈ။ ပေႃးယဝ်ႉၵေႃႈ မီးလွင်ႈလႅၼ်ၶၢႆတီႈလိၼ်ဢၼ်တူႉ ၶဝ်ႁွင်ႉဝႃႈ တီႈလိၼ်တိပ်ႉၼၼ်ႉၼႃႇၼေႃႈ မၼ်းမီးတႄႉ ႁဵတ်းၸိူင်ႉၼႆၶႃႈၼႃႇ။ မိူဝ်ႈတႄႇမၼ်းၼႆႉတႄႉၵေႃႈ ၵူၼ်းၶၢႆၽြႃးၼႆႉ ၶဝ်ၵေႃႈမေႃလၢတ်ႈၼႃႇၶႃႈၼေႃႈ ၶဝ်ဝႃႈ မီးတီႈလိၼ်ၶႅမ်ႉၶႅမ်ႉၶႃႈဢေႃႈ တေၶၢႆပၼ်ၶႃႈ ႁဵတ်းၸိူင်ႉၼႆ။ ၽိူဝ်ႇဝႃႈၼၢင်းသထေးလူင်ၵေႃႉၼႆႉ ယုမ်ႇႁဵဝ်ႇၵေႃႈ လွႆးငိုၼ်းပၼ်ၶႃႈၼေႃႈ ယဝ်ႉၼႆ ငိုၼ်းၼႆႉလႄႈ ပၼ်ၵႂႃႇယဝ်ႉၶႃႈ။ သေၵေႃႈ ႁူပ်ႉထူပ်းႁၼ်ဝႃႈ တီႈလိၼ်ၼၼ်ႉ မၼ်းဢမ်ႇလႆႈပဵၼ်ၶွင်ၵူၼ်းၶၢႆၽြႃးၵေႃႉၼႆႉၶႃႈ။ ပေႃးယဝ်ႉၵေႃႈ မီးလွင်ႈသိုဝ်ႉၶၢႆတႄႉ ႁဵတ်းၸိူင်ႉၼႆၼေႃႈ။ ဢေႃႈ ၵမ်းၼႆႉ ၽိူဝ်ႇဝႃႈ မၼ်းၼၢင်းထၢမ်ၶိုၼ်းၶႃႈၼေႃႈ ယွၼ်းငိုၼ်းၶိုၼ်း ယဝ်ႉၵေႃႈ ငိုၼ်းဢၼ်လူဝ်ႇပၼ်ၵႃႈၵုၼ်ႇၵႃႉတၢင်းၶၢႆၸိူဝ်းၼႆႉ ပၼ်ၶႃႈၶိုၼ်းလႄႈၼႆ ၼၢင်းသထေးလူင်ၵေႃႉၼႆႉၵေႃႈလၢတ်ႈၼႄ။ ၵမ်းၼႆႉ ၵူၼ်းၶၢႆၽြႃးၼၼ်ႉၵေႃႈဝႃႈ ဢေႃႈ ဢေႃႈၶႃႈ ဢေႃႈၶႃႈ တေပၼ်ၶႃႈၼႆ။ မၼ်းၸၢႆးၼႆႉၵေႃႈ တႅမ်ႈၶျႅၵ်ႉပၼ် မိူၼ်ၸိူင်ႉဝႃႈ ဝႆငိုၼ်းၼၼ်ႉၶႃႈၼႃႇ။ မၢင်တီႈမၢင်တွၼ်ႈၼႆႉ ပိူၼ်ႈတေတႅမ်ႈၸိူင်ႉၼႆပၼ်သေ ၽိူဝ်ႇဝႃႈပၼ်မႃးယဝ်ႉၼႆ ၽိူဝ်ႇဝႃႈတေၵႂႃႇထွၼ်ငိုၼ်းတီႈပၢတ်ႇၼႆၵေႃႈ သမ်ႉထွၼ်ဢမ်ႇလႆႈၶႃႈ။ လွင်ႈတၢင်းတေထွၼ်ဢမ်ႇလႆႈတႄႉၵေႃႈ ယွၼ်ႉၵွပ်ႈပိူဝ်ႈဝႃႈ မၼ်းမီးလွင်ႈၶွင်ႉၶမ်သေမဵဝ်းမဵဝ်းၼၼ်ႉၼႃႇၼေႃႈ။ မၼ်းၼၢင်းၵေႃႈ ၺႃးၸိူင်ႉၼႆ လၢႆပွၵ်ႈလၢႆၵမ်းႁဵတ်းၼႆၼႃႇၼေႃႈ။ ႁဵတ်းသင်လႄႈပဵၼ်ၸိူင်ႉၼႆၼႆ။ ၵမ်းၼႆႉ လၢႆလၢႆၵေႃႉၵေႃႈ မီးၵႂၢမ်းထၢမ်ၼေႃႈဝႃႈ ႁဵတ်းသင်လႄႈ မၼ်းၼၢင်းသမ်ႉယုမ်ႇယမ်ၸႂ်ၵူၼ်းၵေႃႉၼႆႉလႃႇၼႆၼေႃႈ။ မၼ်းၼၢင်းတႄႉၵေႃႈလၢတ်ႈဝႃႈ လွင်ႈတၢင်းတီႈဢၼ်ယုမ်ႇၼႆႉတႄႉ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ ၽူႈၸၢႆးၵေႃႉၼႆႉ ၵူၼ်းၶၢႆၽြႃးၵေႃႉၼႆႉ မီးလွင်ႈႁဵတ်းတၢင်းသၢင်ႈ မိူၼ်ၸိူင်ႉဝႃႈ ၼႄၾၢင်ႁၢင်ႈဢွၵ်ႇမႃးၼိူဝ်သိုဝ်ႇတူင်ႇၵူၼ်းၼႆႉ မိူၼ်ၸိူင်ႉဝႃႈပဵၼ်ၵူၼ်းလီ ႁဵတ်းၸိူင်ႉၼႆ ပဵၼ်ၵူၼ်းမီးၸိုဝ်ႈမီးသဵင်ဝႃႈ ပေႃးယဝ်ႉၵေႃႈ ၼႄမိူၼ်ၼင်ႇဝႃႈပဵၼ်ၵူၼ်းမီးငိုၼ်းမီးတွင်း မီးလူတ်ႉမီးၵႃး ႁူႉၸၵ်းၵူၼ်းၵေႃႉၼၼ်ႉၵေႃႉၼႆႉဝႃႈ သင်ဝႃႈၸိူင်ႉၼႆၼၼ်ႉၼႃႇ မၼ်းၼၢင်းၵေႃႈယုမ်ႇၵမ်းလဵဝ်ႁဵတ်းၼႆဢေႃႈ။ ၶေႃႈၼႆႉၶႃႈ လီၾၢင်ႉတႄႉၶႃႈၼေႃႈ။ မၢင်ပွၵ်ႈမၢင်လႂ် ႁဝ်းၶႃႈႁၼ်ၵူၼ်းမၢင်ၵေႃႉၼႆႉ ဢူဝ်း လၢတ်ႈလီႁဵတ်းလီ မီးငိုၼ်းမီးတွင်းၼႆၼေႃႈ ၵူၺ်းၵႃႈႁဝ်းၵေႃႈဢမ်ႇႁူႉၸွမ်းလွင်ႈပိူၼ်ႈတႄႉတႄႉႁဵတ်းၼႆၶႃႈ။ ၶၢဝ်းယၢမ်းသိုပ်ႇမႃးၼႆႉ ၼၢင်းသထေးလူင်ၵေႃႉၼႆႉၵေႃႈ တႅပ်းတတ်းသိၼ်ၸႂ်ဢဝ်သၢၵ်ႈသေႇလၵ်းထၢၼ် တင်းသဵင်ႈတင်းမူတ်းၶႃႈၼေႃႈ။ ဢမ်ႇဝႃႈတေပဵၼ်လိၵ်ႈၵိၼ်ၵႅၼ်ႇ လွင်ႈသိုဝ်ႉၶၢႆဝႃႈ သၢၵ်ႈသေႇလၵ်းထၢၼ် ဢူၼ်းငိုၼ်းလွႆးငိုၼ်းဝႃႈ ယဝ်ႉၵေႃႈ ၶျႅၵ်ႉတီႈဢၼ် ၵူၼ်းၵေႃႉၼႆႉပၼ်မႃးႁေၵေႃႈ မၼ်းၸႂ်ႉဢမ်ႇလႆႈဝႃႈ သင်ဝႃႈၸိူင်ႉၼႆ ၵႂႃႇတိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ် ပိူဝ်ႈတႃႇႁႂ်ႈၶပ်းၶိုင်ဢဝ်တၢင်းၽိတ်းၵႂႃႇ ဝႃႈၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈႁပ်ႉလွင်ႈတၢင်းဢၼ်ၼႆႉဝႆႉဝႃႈ ယဝ်ႉၵေႃႈ တေႁွင်ႉၵူၼ်းၶၢႆၽြႃးၼႆႉ မႃးတွင်ႈမႃးထၢမ်ႁေၵေႃႈ ၶပ်းၶိုင်ၵႂႃႇ ဝႃႈၼႆၶႃႈဢေႃႈ။ ၶၢဝ်ႇငၢဝ်းဢၼ်ၼႆႉၶႃႈ မၼ်းၵေႃႈၼႄႁႂ်ႈႁၼ်ဝႃႈ ၾၢင်ႁၢင်ႈဢၼ်တီႈႁဝ်းၶႃႈႁၼ်ၼိူဝ်သိုဝ်ႇတူင်ႇၵူၼ်းဢၼ်ဝႃႈၼၼ်ႉၼႆ မၼ်းလႃႈလီႈယုမ်ႇဢမ်ႇလႆႈ ႁဵတ်းၸိူင်ႉၼႆၼေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈၼၼ်လႄႈ မိူဝ်ႈႁဝ်းၶႃႈတေယုမ်ႇယမ်ၽူႈလႂ်ၽႂ်သေဢမ်ႇဝႃႈၼႆ ႁဝ်းၶႃႈၵေႃႈလူဝ်ႇလႆႈဢဝ်ၶၢဝ်းယၢမ်းႁေ လဵပ်ႈႁဵၼ်းတူၺ်းလီလီသေၵွၼ်ႇ ဝႃႈၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတီႈလီၾၢင်ႉတႄႉတႄႉၼႆၶႃႈၼႃႇ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈ ႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆၶႃႈဢေႃႈ။ မႂ်ႇသုင်ၶႃႈ။